မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢူၺ်းၸႄႈ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 3 လိူၼ်ထူၼ်ႈ 5 ပီ 2024။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၼႆၶႃႈၼေႃႈ ၶၢဝ်ႇငၢဝ်း ၵဵဝ်ႇၵပ်းလွင်ႈၽေးသၽႃႇဝၶႃႈ။ ပဵၼ်ၾူၼ်ပဵၼ်လူမ်း တီႈမိူင်းၵွင် မိူင်းယၢင်း ၾႃႉၽႃႇဝူဝ်း လူႉတၢႆၵႂႃႇ 20 ပၢႆလႄႈ ႁိူၼ်းယေးလူႉၵွႆ ပၢၵ်ႇလင်ပၢႆၼႆၶႃႈဢေႃႈ။ ဝၼ်းထီႉ 2 လိူၼ်ထူၼ်ႈ 5 ပီ 2024 ယၢမ်းႁူဝ်ၶမ်ႈၼႆႉ တီႈၸႄႈဝဵင်းမိူင်းၵွင်လႄႈ မိူင်းယၢင်း ၸႄႈမိူင်းၶၢင် ပဵၼ်ၾူၼ်ပဵၼ်လူမ်း ပႃးတင်းၾႃႉၽႃႇသေ ဢဝ်ဝူဝ်းၵူၼ်းဝၢၼ်ႈ လူႉတၢႆၵႂႃႇ 22 တူဝ် ႁိူၼ်းယေးၵေႃႈ လူႉၵွႆၵႂႃႇ ဢမ်ႇယွမ်းပၢၵ်ႇလင်ၼႆၶႃႈဢေႃႈ။ ၵူၼ်းပိုၼ်ႉတီႈလၢတ်ႈၵႂႃႇတီႈသိုဝ်ႇၶၢဝ်ႇတႆးလႅင်ဝႃႈ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 5 ပီ 2024 ယၢမ်းႁူဝ်ၼႂ်ၸဝ်ႉ တီႈဝၢၼ်ႈမေႃႇၵိူဝ် ၸႄႈဝဵင်းမိူင်းၵွင် ၸႄႈမိူင်းၶၢင်ၼၼ်ႉ ၾူၼ်ႁၢႆယႂ်ႇၼႃႇလႄႈ ၾႃႉၽႃႇသႂ်ႇဝူဝ်း 22 တူဝ် လူႉတၢႆၵႂႃႇၼႆၶႃႈ။ ဝူဝ်းတၢႆၵႂႃႇတီႈလဵဝ်ၵၼ် 22 တူဝ်ၶႃႈၼႃႇ။ ၸဝ်ႈမၼ်းတႄႉၵေႃႈ ပဵၼ်ပႃႈၵတ်ႉထု ယူႇပွၵ်ႉ 5 မေႃႇၵိူဝ်ၼႆၶႃႈဢေႃႈ။ ၽွင်းၶဝ်ဢွၼ်ၵၼ်ၵႂႃႇသွၼ်ႈႁူမ်ႈ တေလႆႈဝႃႈၸိူင်ႉႁိုဝ် ပၢႆႈၾူၼ်တႂ်ႈတူၼ်ႈမႆႉ တၢင်းပၢင်ႇၼႃး ဢၼ်မီးၾၢႆႇဢွၵ်ႇဝၢၼ်ႈမေႃႇၵိူဝ်ယူႇၼၼ်ႉ ၾႃႉၽႃႇသႂ်ႇၶဝ်သေၵေႃႈ လူႉတၢႆၵႂႃႇတီႈၼၼ်ႈမူတ်းႁဵတ်းၼႆၶႃႈဢေႃႈ။ တီႈဝၢၼ်ႈပၢင်ႁၢႆး ၸႄႈဝဵင်းမိူင်းယၢင်း ဝဵင်းၵႃႇယၢင်းၼႆၵေႃႈ ဝၼ်းထီႉ 2 လိူၼ်ထူၼ်ႈ 5 ပီ 2024 ၼၼ်ႉ ပဵၼ်ၾူၼ်ပဵၼ်လူမ်း ထူဝ်းပတ်ႉႁႅင်းၼႃႇသေ ဢဝ်လင်ၶႃးႁိူၼ်း မွၵ်ႈပၢၵ်ႇလင်ပၢႆ လႆႈပိဝ်ၸွမ်းလူမ်း လူႉသုမ်းၵႂႃႇၼႆဢေႃႈ။ ၾၢႆႇၾူၼ်လူမ်းၶဝ် ပိုၼ်ၽၢဝ်ႇပၼ်ၾၢင်ႉဝႃႈ ၼႂ်းလိူၼ်ထူၼ်ႈ 5 ၼႆႉ လူမ်းတေႁႅင်း ၾႃႉၵေႃႈတေၸၢင်ႈၽႃႇ ႁဵတ်းၼႆဝႃႈၼႆၼႃႇ။ မိူဝ်ႈဝႃးႁူဝ်ၶမ်ႈၵေႃႈ လူမ်းႁႅင်းၼႃႇလႄႈ ႁိူၼ်းၵူၼ်းဝၢၼ်ႈပိၼ်းႁႄၶႃႈၼေႃႈ ၸႄႈဝဵင်းမိူင်းယၢင်း မွၵ်ႈပၢၵ်ႇလင်ပၢႆ လႆႈလူႉၵွႆၵႂႃႇၼႆၶႃႈ။ ၶေႃႈမုၼ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး ဢွၵ်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ တူၺ်းၶႃႈၼႃႇ ၶႅပ်းႁၢင်ႈလၢတ်ႈၵႂၢမ်းၶႃႈၼေႃႈ လင်ၶႃးၼႆႉ သမ်ႉပေႃးပိဝ်လူင်းၵႂႃႇ ႁဵတ်းၸိူင်ႉၼႆၼႆၶႃႈၼေႃႈ။ ဢူဝ်း ႁိူၼ်းမၢင်လင်ၼႆႉ တေလူဝ်ႇပေႃးပိဝ်ၵႂႃႇ တင်းလင်ၶႃးတင်းၽႃမၼ်း ႁဵတ်းၼႆၶႃႈၼေႃႈ။ ၽိုင်ႈၾႃႉရႃႇသီႇ မိူဝ်ႈလဵဝ်ၼႆႉၵေႃႈ ၸိူင်ႉၼင်ႇဝႃႈၶႃႈၼႃႇ ပေႃးမႆႈၵေႃႈမႆႈႁႅင်းၼႃႇ ပေႃးလူမ်းၵေႃႈလူမ်းၼႃႇ ၾူၼ်တူၵ်းၼႆႉ ဢမ်ႇၵႃးႁိုဝ်ၶႃႈၼေႃႈ လူမ်းၼႆႉ မၼ်းလီၵူဝ်လီၵၢၵ်ႇၼႃႇၼႆၶႃႈၼႃႇ။ ၵွပ်ႈၼၼ်လႄႈ ပိုၼ်ႉတီႈ တီႈလႂ်သေဢမ်ႇဝႃႈၶႃႈၼေႃႈ ႁဝ်းၶႃႈထတ်းတူၺ်း တီႈႁဝ်းၶႃႈယူႇသဝ်းၼၼ်ႉၵေႃႈလီၶႃႈၼေႃႈ ဝႃႈလင်ၶႃးႁဝ်းၶႃႈၼၼ်ႉ ၸွင်ႇမၼ်းၵႅၼ်ႇၶႅင်ႁႅင်းၵိုမ်း ၽႃႁိူၼ်းဝႃႈ သဝ်ႁိူၼ်းဝႃႈ တူၼ်ႈမႆႉဢၼ်ယူႇၸွမ်းႁိမ်းႁွမ်းႁိူၼ်းႁဝ်း လႄႈၸိူဝ်းၼႆႉၼႆၶႃႈၼေႃႈ။ ပေႃးဝႃႈမၼ်းၵႅၼ်ႇၶႅင်ႁႅင်းၵိုမ်းၼႆၵေႃႈ ႁဝ်းၶႃႈထုၵ်ႇလီ ဢဝ်ဢီႈသင်မႃးပူၵ်းမႃးႁၢင်ႈဝႆႉႁႃႉၼႆၼေႃႈ။ ၵေႃႈမႆႈၸႂ်ထိုင်ၵူႈၵေႃႉၶႃႈၼႃႇ။ ဢေႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေ ၵမ်းၼႆႉမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ မႃးထွမ်ႇတူၺ်းၶၢဝ်ႇၵဵဝ်ႇၵပ်းလူၺ်ႈလွင်ႈၶူဝ်ၼႆႉ ဢွၼ်တၢင်းၼႆၶႃႈဢေႃႈ။ ၶူဝ်ၼမ်ႉတမ်ႇၽၢၵ်ႇ ဢၼ်မီးႁိမ်းဝၢၼ်ႈဝဵင်းၵုၼ် ၸႄႈဝဵင်းသီႇသႅင်ႇၼၼ်ႉ ထုၵ်ႇႁၢင်ႈမၢၵ်ႇယႃႉၵွႆ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 4 ပီ 2024 ယၢမ်းႁူဝ်ၶမ်ႈၼၼ်ႉ ၶူဝ်ၼမ်ႉတမ်ႇၽၢၵ်ႇ ဢၼ်မီးႁိမ်းဝၢၼ်ႈဝဵင်းၵုၼ် ၸႄႈဝဵင်းသီႇသႅင်ႇ ထုၵ်ႇႁၢင်ႈမၢၵ်ႇယႃႉၵွႆၼႆၶႃႈဢေႃႈ။ ၵဵဝ်ႇၵပ်းလွင်ႈၼႆႉ PNLA လၢတ်ႈဝႃႈ လွင်ႈႁၢင်ႈမၢၵ်ႇသႂ်ႇၶူဝ်ၼႆႉ ပဵၼ်ႁွႆးမိုဝ်းတပ်ႉသိုၵ်းမၢၼ်ႈၶႃႈယဝ်ႉ။ ၵွပ်ႈပိူဝ်ႈၶဝ်ထၢင်ႇထိူမ်ဝႃႈ ၸုမ်းလုၵ်ႉၽိုၼ်ႉၶဝ် လတ်းၶၢမ်ႈၶူဝ်ၼႆႉသေလႄႈ ၸင်ႇႁၢင်ႈမၢၵ်ႇသေ ယႃႉၵွႆပႅတ်ႈၼႆၶႃႈဢေႃႈ။ ၵူၼ်းပိုၼ်ႉတီႈၶဝ်တႄႉၵေႃႈ လၢတ်ႈဝႃႈ တပ်ႉၶွင်ႇသီႇသိုၵ်းမၢၼ်ႈၼႆႉ မႃးႁၢင်ႈမၢၵ်ႇယႃႉၶူဝ်ၵွႆ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 4 ယၢမ်းႁူဝ်ၶမ်ႈ 6 မူင်း ၵွပ်ႈတပ်ႉသိုၵ်းမၢၼ်ႈယႃႉၶူဝ်ၵွႆလႄႈ လူတ်ႉၵႃးၵေႃႈ ဢမ်ႇၸၢင်ႈၵႂႃႇမႃးယဝ်ႉ။ ယၢမ်းလဵဝ် ၵူၼ်းဝၢၼ်ႈဝဵင်းၵုၼ်လႄႈ ဝၢၼ်ႈမႆႉႁႆး ဢၼ်မီးၼႂ်းၸႄႈဝဵင်းသီႇသႅင်ႇ မိူင်းတႆးပွတ်းၸၢၼ်းၼၼ်ႉ ၵမ်ႈၽွင်ႈၵေႃႈ ပွၵ်ႈမိူဝ်းႁိူၼ်းယဝ်ႉ၊ ၵမ်ႈၽွင်ႈၼႆႉ တိုၵ်ႉလႆႈပၢႆႈဝႆႉယူႇၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶူဝ်ၶႃႈၼႃႇ။ မိူဝ်ႈလဵဝ်ၼႆႉ တေၵႂႃႇလႂ်မႃးလႂ်ၵေႃႈ လႆႈဝူၼ်ႉပႃးၶႃႈၼေႃႈ ဝႃႈ သဵၼ်ႈတၢင်းၼႆႉ ၵႂႃႇလႆႈယူႇႁႃႉ လႄႈၸိူင်ႉၼႆၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈၶႃႈ။ ၶၢဝ်ႇငၢဝ်းႁူဝ်ၼႆႉတႄႉၵေႃႈ ဢလူဝ်ႇႁိူၼ်းယေးၵေႃႈၼႆႉၼႃႇ ႁိူၼ်းယေးလူႉၵွႆ ဢမ်ႇမီးပၢင်တိုၵ်းသင်သေလႄႈ တပ်ႉၶွင်ႇသီႇသိုၵ်းမၢၼ်ႈၼႆႉ ဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇဝၢၼ်ႈဝဵင်းလူင် ၸႄႈဝဵင်းသီႇသႅင်ႇ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 4 ပီ 2024 ယၢမ်းႁူဝ်ၶမ်ႈ 4 မူင်းၼၼ်ႉ တပ်ႉၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်ပွႆႇမၢၵ်ႇတူၵ်းသႂ်ႇ ဝၢၼ်ႈဝဵင်းလူင် ဢိူင်ႇတမ်ႇၽၢၵ်ႇ ၸႄႈဝဵင်းသီႇသႅင်ႇ မိူင်းတႆးပွတ်းၸၢၼ်းၼႆၶႃႈ။ ၶဝ်ဢဝ်ႁိူဝ်းမိၼ်သၢမ်လမ်း မႃးပွႆႇမၢၵ်ႇႁူၵ်းၵမ်းသေ ႁိူၼ်းၵူၼ်းမိူင်းလႆႈလူႉၵွႆ ဢမ်ႇယွမ်းႁႃႈလင်ၼႆဢေႃႈ။ ၵူၼ်းပိုၼ်ႉတီႈဢၼ်ပၢႆႈၽေးၵေႃႉၼိုင်ႈလၢတ်ႈဝႃႈ ဢမ်ႇမီးပၢင်တိုၵ်းသင် ၶဝ်ၵိုင်ႉၵၢင်ႉႁေႃႈႁိူဝ်းမိၼ်မႃးသၢမ်လမ်းသေၵေႃႈ ပွႆႇမၢၵ်ႇတူၵ်းၶႃႈဢေႃႈ။ ၽွင်းၼၼ်ႉၼႆ ၵူၼ်းဝၢၼ်ႈတိုၵ်ႉမီးယူႇတီႈၼႂ်းဝၢၼ်ႈၶႃႈဢေႃႈ။ ၵၢမ်ႇလီ ဢမ်ႇမီးၽႂ်လႆႈမၢတ်ႇၸဵပ်းသေၵေႃႈ ဢမ်ႇလႆႈမီးၽႂ်လႆႈႁပ်ႉမၢတ်ႇၸဵပ်းဝႃႈၼႆသေတႃႉ ႁိူၼ်းယေးတႄႉၵေႃႈ လူႉၵွႆၵႂႃႇႁႃႈလင်ၼႆၶႃႈ။ ဝၢႆးသေ တပ်ႉသိုၵ်းမၢၼ်ႈ ဢဝ်ႁိူဝ်းမိၼ်မႃးပွႆႇမၢၵ်ႇ ၵူၼ်းဝၢၼ်ႈဝဵင်းၵွင်ၶဝ်ၼႆႉၵေႃႈ လႆႈငိူင်ႉပၢႆႈဝႆႉတီႈလွတ်ႈၽေးၼႆၶႃႈဢေႃႈ။ ၶေႃႈမုၼ်းတင်းသၢမ်တွၼ်ႈသၢမ်ႁူဝ်ၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး ဢွၵ်ႇဝႆႉၶႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း တၢင်းႁူႉတၢင်းႁၼ်ဢိတ်းၼိုင်ႈၼႆၶႃႈၼႃႇ။ မိူဝ်ႈတႄႇမၼ်းၵေႃႈဝူၼ်ႉယူႇဝႃႈ ဢေႈ ၶႂ်ႈဢဝ်လွင်ႈၾၢင်ႉၾူၼ်ဝႃႈ လူမ်းဝႃႈ ၸိူင်ႉၼႆ မႃးတွၼ်ႈပၼ်ၼႆ ၵူၺ်းၵႃႈၼႆႉၵေႃႈ မိူၼ်ႁၢင်ႈၵႆႉၵႆႉဢဝ်မႃးၾၢၵ်ႇၾၢင်ႉပၼ်ပီႈၼွင်ႉၶႃႈယူႇၼႆသေလႄႈ တွၼ်ႈၼႆႉတႄႉၵေႃႈ တေဢွၼ်ဢဝ်ပီႈၼွင်ႉၶႃႈ မႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈ ၶၢဝ်းမႆႈၼႆႉ ႁဝ်းၶႃႈထုၵ်ႇလီလႆႈသိုဝ်ႉၼမ်ႉၶႅင် ၸိူင်ႉႁိုဝ်ႁႂ်ႈပေႃးလွတ်ႈၽေးၼႆၶႃႈၼေႃႈ။ ဢမ်ႇဝႃႈၽႂ်ၵေႃႈယဝ်ႉၼေႃႈ မၼ်းမိူဝ်ႈၽွင်းတီႈမၼ်းမႆႈႁွၼ်ႉၼႃႇၼႆတႄႉၵေႃႈ ၶႂ်ႈၵိၼ်ၼမ်ႉၵတ်ႉ ႁႃသိုဝ်ႉၼမ်ႉၶႅင်ၵၼ် ႁဵတ်းၸိူင်ႉၼႆ ဢမ်ႇၸႂ်ႈၶႃႈ။ ၵူၺ်းၵႃႈဝႃႈ ၵၢမ်ႇလီမိူဝ်ႈၼႆႉၼႆႉ လၢႆလၢႆပိုၼ်ႉတီႈၵေႃႈ ၾူၼ်တူၵ်းၶႃႈၼေႃႈ။ တီႈပီႈၼွင်ႉၶႃႈယူႇၼၼ်ႉ ၸွင်ႇမီးၾူၼ်ၼႃႇ။ တီႈသၢႆမွၵ်ႇႁူမ်ႇယူႇၼႆႉတႄႉ ၾူၼ်ပႆႇတူၵ်းၼႃႇ မိူဝ်ႈလဵဝ် ၵူၺ်းၵႃႈဝႃႈ မၼ်းလပ်းသိင်ႇဝႆႉ ၾႃႉငိုပ်ႉငိုပ်ႉဝႆႉ ႁဵတ်းၼႆ ဢဝ်ၵေႃႈယဵၼ်ဢိတ်းၶႃႈၼႃႇ ၶႅၼ်းဢိတ်းၼိုင်ႈ။ မိူဝ်ႈႁဝ်းၶႃႈတေၵႂႃႇသိုဝ်ႉၼမ်ႉၶႅင်ၼၼ်ႉ ၼိုင်ႈၼႆႉ ႁဝ်းၶႃႈလူဝ်ႇလႆႈတူၺ်းဝႃႈ ၸွင်ႇမၼ်းသႂ်ၶႃႈၼေႃႈ ၸွင်ႇမၼ်းသႂ် ၸွင်ႇမၼ်းမူတ်းသႂ် ၸွင်ႇမၼ်းမီးသဵင်ဢၢႆ လႄႈၸိူင်ႉၼႆၶႃႈ။ ယဝ်ႉၵေႃႈ ၸွင်ႇမၼ်း တူၺ်းဝႃႈ ၸွင်ႇမၼ်းမီးၾူၼ်ႇ ၸွင်ႇမၼ်းၵူဝ်ႈဢီႈသင် လႄႈၸိူင်ႉၼႆၶႃႈဢေႃႈ။ ယဝ်ႉၵေႃႈ ထီႉသၢမ်ၵေႃႈ လူဝ်ႇလႆႈလိူၵ်ႈသိုဝ်ႉ ပိုၼ်ႉတီႈဢၼ်တီႈႁဝ်းၶႃႈယုမ်ႇယမ်တမ်းၸႂ်လႆႈႁႂ်ႈၼႆႉ မိူဝ်ႈလဵဝ်ၼႆႉၼေႃႈ ဢၼ်ၶၢႆဝႃႈႁၢင်ႈဝႃႈ ၸိူဝ်းမၼ်းမီးၸွတ်ႇမီးၸေးၼႃႇၶႃႈၼေႃႈ။ ၵူၺ်းၼႃႇ ႁဝ်းၶႃႈလူဝ်ႇလႆႈလိူၵ်ႈသိုဝ်ႉတီႈဢၼ်ယုမ်ႇယမ်တမ်းၸႂ်လႆႈၼႆၶႃႈ။ ယဝ်ႉၵေႃႈ ထီႉသီႇၼႆႉၵေႃႈ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈၼေႃႈ ၶွမ်ႇပၼီႇဢၼ်လႂ် ၽႂ်လႂ်ပဵၼ်ၵူၼ်းၵေႃႉႁဵတ်းၼႆၵေႃႈ ႁဝ်းၶႃႈလူဝ်ႇလႆႈတူၺ်းပႃးၼႆၶႃႈ။ ယဝ်ႉၵေႃႈ ထႅင်ႈၶေႃႈထီႉႁႃႈၼေႃႈ လူဝ်ႇလႆႈတူၺ်းဝႃႈ ၼမ်ႉၶႅင်ၼၼ်ႉ ၸွင်ႇၵိၼ်လႆႈႁႃႉၼႆႉ။ ၵွပ်ႈပိူဝ်ႈဝႃႈ ၼမ်ႉၶႅင်ၼႆႉ မၼ်းတေမီးလၢႆမဵဝ်းၼေႃႈ။ ၼမ်ႉၶႅင်တႃႇၸႂ်ႉတီႈၼၼ်ႈ တႃႇၸႂ်ႉတီႈၼႆႈႁႃႉၼႆႉ မၼ်းတေမီးဝႃႈ ဢၼ်လႂ်ၵိၼ်လႆႈ ဢၼ်လႂ်ဢမ်ႇၵိၼ်လႆႈ ဢၼ်လႂ်ၵိၼ်လႆႈ ဢၼ်လႂ်ဢမ်ႇၵိၼ်လႆႈၼႆႉ ၶႃႈယင်းပႆႇႁူႉၵႂႃႇၼႆႉ ၶႃႈဝူၼ်ႉမႃးတႃႇသေႇဝႃႈ ပေႃးပဵၼ်ၼမ်ႉၶႅင်ၼႆ ၵိၼ်လႆႈမူတ်းၼႆ ၶႃႈသႂ်ႇမွင်ႁွမ်ဝူၼ်ႉဝႃႈ ႁဵတ်းၸိူင်ႉၼႆၶႃႈၼႃႇ။ ၵွပ်ႈၼၼ်လႄႈ ၶဝ်တႅမ်ႈဝႆႉဝႃႈ လူဝ်ႇတူၺ်းဝႃႈ ၸွင်ႇမၼ်းၵိၼ်လႆႈ ၸွင်ႇမၼ်းပဵၼ်ၼမ်ႉၶႅင်တီႈၵိၼ်လႆႈၼႆ ၸိူင်ႉၼၼ်ပႃးၼႆဢေႃႈ။ ၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။